ၽၵ်းၵၢတ်ႇသူင်ႇမိူင်းႁဝ်းၼႆႉၼေႃႈ။ သွႆးၽၵ်းမီႇ ၽၵ်းၶီႈ သႂ်ႇမၢၵ်ႇၽိတ်ႉၽွင်ဢိတ်းၼိုင်ႈ ၵေႃႈသႂ်ႇၵိူဝ် ၶွင်ဝၢၼ်ဢိတ်းၼိုင်ႈၼေႃႈ။ ၵေႃႈၶူၼ်ႈၶူၼ်ႈ ၶႅမ်ႉလီၼေႃႈ။ ဢဝ်ၼႆၼႃႇ ၼေႃႈ ၶိုၵ်ႉထူၼ်ႈၼေႃႈ။ ၶွင်ဝၢၼ်ဢိတ်းၼိုင်ႈ ၶႅမ်ႉ ဢူဝ်ႈ ပီႈၼွင်ႉၶဝ် မႃး မႃး ႁႂ်ႈၵိၼ်ၶဝ်ႈၵၼ်။ ၼႆႉ ဢၼ်ၼၢင်းၼႆႉ ထႅမ်သုတ်ႇမၼ်းၼႆႉ ထႅမ်မဵဝ်း ဢူဝ်ႈ သမ်ႉၽိတ်း ပႆႁွင်ႉၶႃႈၼႆႉ တႄႉၵူၼ်းတီႈဢမ်ႇပေႃးမၵ်ႉၽဵတ်းၼမ်။ ဝၢၼ်ၶႃႈပီႈၼွင်ႉ။